ယွၼ်ႉၵႅင်ႉၶဝ်ႈလဵၵ်ႉဢွၼ်ႇ ၶႃႈမႄႈတၢႆ။ မိူဝ်ႈလၢႆပၢၵ်ႇပီပူၼ်ႉမႃးၼၼ်ႉ တီႈၼႂ်းမိူင်းႁင်းသဝတ်ႉတီႇ မႅၼ်ႈမိူဝ်ႈၶၢဝ်းႁိုဝ်ႉၾႃႉၾူၼ်တူၵ်းႁႅင်း ၵူၼ်းဝၢၼ်ႈၵူၼ်းသူၼ် ဢွၼ်ၵၼ်ၼႅတ်ႈႁၢင်ႈႁႅၼ်း တႃႇႁဵတ်းႁႆႈႁဵတ်းၼႃးၵၼ်။ မီးၼႃႈႁိူၼ်းသွင်ၵေႃႉမႄႈလုၵ်ႈယူႇလင်ၼိုင်ႈ ၸိုဝ်ႈလုၵ်ႈဝႃႈဢၢႆႈၶမ်း ပဵၼ်လုၵ်ႈဢွၼ်ႇၽၢၼ်ပေႃႈ။ ယွၼ်ႉပိူဝ်ႈပေႃႈမၼ်းၸၢႆးၼႆႉ တၢႆၸဵမ်မိူဝ်ႈၵေႃႉလဵၵ်ႉယဝ်ႉ မၼ်းၸၢႆးႁၢင်ႈႁႅၼ်းၶိူင်ႈထိူၼ်ႇမွၼ်ႉထႆ တႃႇထႆၼႃးမိူၼ်ပိူၼ်ႈ။ မီးယူႇဝၼ်းၼိုင်ႈ မၼ်းၵႂႃႇထႆၼႃး တေႃႇထိုင်ၵၢင်ဝၼ်းပေႃးလႃႈ ယွၼ်ႉပိူဝ်ႈၵၢင်ဝၼ်းလႃႈၶိုၼ်ႈသုင်မႃးတိၵ်း လႅတ်ႇမႆႈ ႁိူဝ်ႉၵေႃႈႁိူဝ်ႉၼႃႇသေ ၵူႈဝၼ်း ၶဝ်ႈၵေႃႈတွင်ႉမႆႈ။ ၵူႈဝၼ်းတႄႉ ၵေႃႉပဵၼ်မႄႈၵူၼ်းထဝ်ႈ မႃးသူင်ႇၶဝ်ႈၽၵ်းၸဝ်ႉလိူဝ်သေၼႆႉ။ ၵူၺ်းၵႃႈမိူဝ်ႈၼႆႉ ၵေႃႉပဵၼ်မႄႈမၼ်းၸၢႆး မႃးသူင်ႇၶဝ်ႈတူၵ်းလိုၼ်းလိူဝ်သေၵူႈပွၵ်ႈ။ လုၵ်ႈၸၢႆးမၼ်း ႁိူဝ်ႉဢူၼ်ႈၼူၼ်းၸႂ် မႃးၼင်ႈလိုဝ်ႈႁိူဝ်ႉယူႇတႂ်ႈတူၼ်ႈမႆႉလူင်တူၼ်ႈၼိုင်ႈသေ ပွႆႇၵႂၢႆးမၼ်းၵႂႃႇႁႃၵိၼ်ယိူဝ်ႈ လွမ်မုင်ႈမွင်းတၢင်း ၵေႃႉပဵၼ်မႄႈထဝ်ႈ တေမႃးသူင်ႇၶဝ်ႈၽၵ်း ၸွမ်းၶၢဝ်းယၢမ်းဢၼ်ထုၵ်ႇလီမႃး။ ၸွမ်းလူၺ်ႈၸႂ်လိူတ်ႇမႆႈၶႂ်ႈၵိၼ်ၶဝ်ႈ သၢႆတႃၵေႃႈလၢႆးမႃး ၼိုင်ႈၵၢင်ဝၼ်းၶိုၼ်ႈသုင် ၼိုင်ႈၶႅၼ်းတွင်ႉမႆႈၶဝ်ႈႁႅင်းမႃးတိၵ်း။ မိူဝ်ႈၽွင်းၸိူင်ႉၼၼ် မၼ်းၸၢႆးၸင်ႇမုင်ႈႁၼ် ၵေႃႉပဵၼ်မႄႈ ပႆမႃးၸွမ်းတႄးၼႃး တင်းၵႅင်ႉၶဝ်ႈလဵၵ်ႉလဵၵ်ႉဢွၼ်ႇဢၼ်ၼိုင်ႈ ႁွႆႈဝႆႉယူႇတီႈပၢႆမႆႉၵၼ်း။ ၵမ်းၼၼ်ႉ မၼ်းၸၢႆးဢမ်ႇႁၢၼ်ႉၸႂ် လွင်ႈဢၼ်မႄႈမၼ်းဢဝ်ၵႅင်ႉၶဝ်ႈလဵၵ်ႉလဵၵ်ႉဢွၼ်ႇၼၼ်ႉမႃးတူၵ်းလိုၼ်း ယွၼ်ႉပိူဝ်ႈတွင်ႉမႆႈသႆႈလိူတ်ႇ တႃလၢႆးလူမ်းဢမ်ႇလီ ၸင်ႇဝူၼ်ႉဝႃႈ ၶဝ်ႈၵႅင်ႉလဵၵ်ႉလဵၵ်ႉဢွၼ်ႇၵူၺ်း တေဢမ်ႇဢိမ်ႇလႆႈ။ မၼ်းၸၢႆးၵေႃႈၸင်ႇဝႃႈႁင်းမႄႈတူဝ်ၵဝ်ႇ ဢီႇထဝ်ႈ ၵုမ်ႇႁဵတ်းသင်ယူႇလူင်လၢင် မႃးသူင်ႇၶဝ်ႈတူၵ်းလိုၼ်း ၶဝ်ႈသမ်ႉဢဝ်မႃးၵႅင်ႉလဵၵ်ႉလဵၵ်ႉဢွၼ်ႇၵူၺ်း ၸွင်ႇၵဝ်တေဢိမ်ႇလႆႈယူႇၼႄႇ။ ၵေႃႉပဵၼ်မႄႈၵူၼ်းထဝ်ႈ ၸင်ႇတွပ်ႇၵေႃႉပဵၼ်လုၵ်ႈၸၢႆးဝႃႈ မၼ်းၵႅင်ႉလဵၵ်ႉၼႆသေတႃႉ ၵူၺ်းၵႃႈၼႂ်းမၼ်းၼၼ်ႉလီဢိူဝ်ႈ လုၵ်ႈၸၢမ်းၵိၼ်တူၺ်းၵွၼ်ႇလႄႈ။ လုၵ်ႈၸၢႆးမၼ်း တင်းတွင်ႉမႆႈလႄႈႁိူဝ်ႉ ယဝ်ႉၵေႃႈၸႂ်လမ်တေႃးသဢွၵ်ႇ ၸင်ႇဢမ်ႇယွမ်းထွမ်ႇသဵင်သင်။ မိူဝ်ႈလႆႈငိၼ်းၸိူင်ႉၼၼ် ၼိုင်ႈၶႅၼ်းႁဵတ်းႁႂ်ႈမၼ်းၸႂ်လမ်ၵႂႃႇဝၵ်ႉဢဝ်မႆႉဢႅၵ်ႇဢၼ်ၼိုင်ႈ မႃးႁႅမ်သႂ်ႇမႄႈၵူၼ်းထဝ်ႈလူမ်ႉလူင်း ယဝ်ႉၵေႃႈပႆၵႂႃႇၵိၼ်ၶဝ်ႈ။ မိူဝ်ႈၵိၼ်ၶဝ်ႈဢိမ်ႇယဝ်ႉ ၶဝ်ႈမၼ်းတမ်ႉဢမ်ႇပႆႇမူတ်းၵႅင်ႉလီ ၸင်ႇဝူၼ်ႉႁူႉတၢင်းၽိတ်း လွင်ႈလီလွင်ႈၸႃႉမႃး ၼႅတ်ႈၶိုၼ်းၵႂႃႇတူၺ်း ၵေႃႉပဵၼ်မႄႈၵူၼ်းထဝ်ႈ။ ၵူၺ်းၵႃႈ ဢၼိၵ်ႉၸႃႉ ၵေႃႉပဵၼ်မႄႈ ပေႃးလႆႈတၢႆပႅတ်ႈယဝ်ႉ။ ၸၢႆးၼုမ်ႇႁွင်ႉႁွင်ႉႁႆႈႁႆႈ ဢၼ်ၶႃႈမႄႈတူဝ်ၵဝ်ႇတၢႆ ၸွမ်းလူမ်းတေႃးသ ၸူဝ်ႈၵႅပ်ႉၵမ်းဢွၼ်ႇၵူၺ်း။ ၵမ်းၼၼ်ႉ ဢမ်ႇႁူႉတေႁဵတ်းႁိုဝ်လီ မိူဝ်းၸူးၸဝ်ႈသြႃႇပႃးၼိုင်ႈ ၸင်ႇလၢတ်ႈၼႄလွင်ႈတၢင်းတင်းမူတ်း ဢၼ်မၼ်းႁဵတ်းမႃးၸိူဝ်းၼၼ်ႉ။ ၸဝ်ႈသြႃႇၵေႃႈ ၸင်ႇသင်ႇသွၼ်လၢတ်ႈပၼ်မၼ်းဝႃႈ လွင်ႈၶႃႈႁႅမ်မႃႇတႃႇပီႇတႃႇ ပေႃႈမႄႈတူဝ်ၵဝ်ႇ ဢၼ်လဵင်ႉလူလုမ်းလႃးႁဝ်းမႃးၼၼ်ႉ မၼ်းပဵၼ်ဢၵုသူဝ်ႇ လွင်ႈဢမ်ႇလီလူင်ႁၢဝ်ႈႁႅင်း တေလႆႈတူၵ်းငရၢႆး ဢဝီႇၸိ ဢမ်ႇလႆႈၽုတ်းလႆႈၵိူတ်ႇပဵၼ်ၵူၼ်းထႅင်ႈ။ ယွၼ်ႉပိူဝ်ႈၼၼ် လွင်ႈၵၢၼ်ဢမ်ႇလီတၢင်းလူင်ၼၼ်ႉ ယႃႇပေလႆႈႁဵတ်းၽိတ်းမႅၼ်ႈ တီႈပေႃႈမႄႈၵေႃႉဢၼ်ၵိူတ်ႇလဵင်ႉလူလုမ်းလႃးႁဝ်းမႃးလႃးလႃး။ ႁဵတ်းၼၼ် ၸၢႆးၼုမ်ႇၼၼ်ႉၵေႃႈ ဝၢႆးသေႁႅၼ်းပၢင်မႃႇသႃႇမႄႈၶဝ်ယဝ်ႉ ဢမ်ႇပေႃးႁိုင်သင် ၸင်ႇလႆႈတၢႆသေ ၵႂႃႇတူၵ်းငရၢႆးဢဝီႇၸိယူႇယဝ်ႉ။ လွင်ႈၼႆႉ မၼ်းၶႂ်ႈသွၼ်ပၼ်ႁႂ်ႈႁူႉဝႆႉဝႃႈ လွင်ႈၸႂ်လမ် မီးမေႃးႁ တေႃးသ ၸၢင်ႈပၢႆႈတၢင်းၽိတ်း ၸၢင်ႈပႆတၢင်းၽိတ်း ဢမ်ႇတၼ်းလႆႈႁူႉတူဝ်။ လွင်ႈမီးၼမ်ႉၸႂ်လီ မႅတ်ႉတႃႇၵရုၼႃႇလႄႈ မေႃဢီးလူတီႈပိူၼ်ႈ ပဵၼ်သဵၼ်ႈတၢင်း တႃႇႁႂ်ႈၵူၼ်းႁဝ်း မီးတၢင်းသိူဝ်း လႆႈလီလႆႈပဵၼ် ၸၢတ်ႈၼႆႉဢိၵ်ႇၸၢတ်ႈၼႃႈၼႆယူႇယဝ်ႉ။